ပႃးၶဝ်ၵႂႃႇလႄႈၶႃႈၼႃႇ။ ဢေႃႈ မီးၵႂႃႇလီပႃးမုၼ်ၶဝ်ၵေႃႈၼႆၶႃႈ။ ဢေႃႈ ပေႃးလႆႈမႃးၵႂႃႇၼႆႉ ၸပ်းတီႈလႂ်ၶႃႈၼေႃႈ ပေႃးဝႃႈသဵင်လႅတ်ႇၶႃႈ ဢမ်ႇလီၶႃႈ ၾူၼ်တူၵ်းၼႃႇ ၵေႃႈၸိုင်ၶႃႈ။ ၼွင်ႉၶဝ်ၵိၼ်ၽၵ်းၶႃႈ ၶႃႈၼႆႉ။ ၶႃႈၼႆႉၵိၼ်ၽၵ်းလိူၼ်ၶႃႈဝႃႈ။ ပီႈၶဝ်ၶႃႈလူး ၵိၼ်ၽၵ်းမႃး။ ဢဝ်ဝႃႈတေဢဝ်မႆႉၶႅၵ်ႇၼႆႉၼႃႇ ဢမ်ႇလႆႈၵိၼ်ၶဝ်ႈမႃး ၵေႃႈလႆႈၵေႃႈ ၵေႃႈလိူဝ်ၵေႃႈလိူဝ် ၸင်ႇမီးတႃႇႁဝ်းၶႃႈၼႃႇ။ ၵိၼ်ၼမ်ႉၼႆႉၵေႃႈ ၶဝ်ႈလႆႈၸိူင်ႉၼႆ ၼႆႉၼႃႇ။ ၵိၼ်ၼမ်ႉၼႆႉၵေႃႈ ၼႆႉပဵၼ်ၼႆႉၶႃႈ။ ဢူဝ်ႈ ၼမ်ႉၼႆႉ ၸႂ်ႉလႄႈၶႃႈၼႆႉ ၵေႃႈၸႂ်ႉဝိၼ်းဝိၼ်းၵႂႃႇ ၼမ်ႉလိပ်းၶႃႈလႃႈ။ ဢေႃႈ ဢၼ်ၼႆႉပဵၼ်ၼႆႉၶႃႈပီႈ။ ၼႆႉၼႃႇ။ ဢေႃႈ ၸၢမ်းၵိၼ်လႆႈၶႃႈၼႃႇ။ ဢၼ် ပေႃႈလုင်းႁဝ်းၶႃႈလူး ဢၼ်ၼႆႉ ပဵၼ်ၼွင်ႉၸဝ်ႈၶႃႈလႃႈ။ ဢေႃႈ မၼ်းပေႃးယူႇလီၶႃႈ။ ၼႆႉၼႃႇ။ ဢေႃႈ ပဵၼ်ၼွင်ႉၸဝ်ႈ။ ပဵၼ်ၼၢင်းၶႃႈၼေႃႈ။ ၵႂႃႇတၢင်းၼႃႈမႃးၵေႃႈ ၵုၼ်ႇၵုၼ်ႇၶိုၼ်ႈၶိုၼ်ႈၵေႃႈ ၼွင်ႉၸဝ်ႈၼႆႉၶႃႈ။ ႁဝ်းၼႆႉ တေဝႃႈ တႄႉတႄႉၵေႃႈ တေဝႃႈပဵၼ် ယၢတ်ႈပၢၼ်ဢွၼ် မၼ်းထိုင်ၺႃးၵၼ်မႃးၵေႃႈၶႃႈၼေႃႈ။ ဢေႃႈ ၸႂ်ႈၶႃႈယူႇ။ Okay. Yeah. မႃးၶႃႈ မႃးၶႃႈ မႄႈပႃႈ မႃး။ ဢေႃႈ ဢသင်မႃးလီၼႆႉၼႃႇ။ ဢေႃႈ ၸဝ်ႈ မႃးလီၼေႃႈ။ ဢိူဝ်ႈ လဵဝ်ၵေႃႈၼၼ်ႉ တိုၵ်ႉၼႃႇ ဢီးလုၵ်ႈ လုၵ်ႈၵုၵ်ႉလုၵ်ႈၵႃႈ ဝၼ်းပၢတ်ႇၶဝ်ႈပၼ်ၼုမ်ႇၶဝ်ၼႃႇ။ ဢေႃႈ လုၵ်ႈၸဝ်ႈၼုင်ႈၶဝ် ၵေႃႈလႆႈၵႂႃႇမိူဝ်းၼၼ်ႉၼႃႇၵေႃႈ။ ဢေႃႈ မႄႈၵမ်းၵေႃႈၼွၼ်းဢေႃႈၶႃႈ။ ဢိူဝ်ႈ မိူဝ်းၼၼ်ႉၼႃႇ။ ဢေႃႈ ၵိၼ်ၼမ်ႉၼႆႉၵေႃႈလႆႈပီႈ။ ဢေႃႈ ၼမ်ႉၼႆႉ မိူင်းႁဝ်းတႄႉ ပိူၼ်ႈလိူင်ႇမိူင်းဝႆႉ ဢဝ်ဝႆႉ ၼမ်ႉၼႆႉ မိူင်းၼွၵ်ႈၶႃႈ ၼမ်ႉၼႆႉသႂ်ၶႃႈၼေႃႈ။ ဢေႃႈ ဢၼ်ၼႆႉမၼ်းပဵၼ် ၼမ်ႉၼႆႉသႂ် ၼမ်ႉၸႂ်သႂ်ၼၼ်ႉၶႃႈ။ ဢေႃႈ ၼေႃႈ။ ၼမ်ႉၼႆႉ မီးတူဝ်မႃးၸႂ်ႈၼေႃႈ။ ဢေႃႈ ၸႂ်ႈၶႃႈ။ ၼမ်ႉၼႆႉ မိူၼ်ၼမ်ႉလိပ်းဝႆႉၼေႃႈ။ ဢေႃႈ ၵေႃႈၼမ်ႉလိပ်းသႂ်ၵေႃႈ ၶိုၼ်းမႃးပဵၼ်ၼမ်ႉဢုၼ်ႇၼႆႉၵေႃႈ သႂ်တူဝ်ၼႆႉၶႃႈ။ ဢူၺ်း ၼေႃႈ ပဵၼ်လိင်ႇမႂ်ႇၶႃႈ ဢဝ်ပီႈ ၸုမ်းၸုမ်းလႆႈၶႃႈလႄႈ။ ဢၼ်တီႈဝႃႈ လိၼ်ပေႃးဢွၵ်ႇဝႃႈ ပီၼႆႉဝႃႈ တေဢၢၼ်းမႃးထၢမ်မႃး ပဵၼ်ၼႃႇ။ မႃးၼႃႇၶႃႈ။ ၼေႃႈ ၶဝ်ဢမ်ႇလႆႈထၢမ်တူၺ်း ပေႃးလူင်းမႃးၼႆႉ ဝႃႈ ၶဝ်ဢမ်ႇလႆႈထၢမ်။ ဢမ်ႇလႆႈဝႃႈၶႃႈ။ ဢမ်ႇလႆႈဝႃႈၼေႃႈ။ ဢေႃႈ ပေႃးလူင်းၶဝ်ၼႆႉ မီးယူႇၼေႃႈၶႃႈ မႃးလႄႇၼွင်ႉၶဝ်ၼၼ်ႉၼႃႇ မၼ်းလႆႈၵမ်းၵမ်းလႄႈ ဢေႃႈ မၼ်းလႆႈၶႃႈၼေႃႈ။ ပေႃးၶႂ်ႈၼွၼ်းၼေႃႈ ၶႃႈ မၼ်းၵေႃႈလႆႈ။ ဢေႃႈ။ ႁဝ်းၼႆႉ တေလႆႈဝႃႈ ပၢၼ်ၼွင်ႉၸုင်ၸူး ၵွင်းမူးၸုင်ႁႃပဵင်း ၼေႃႈ ယူႇၵေႃႉဝၢၼ်ႈၵေႃႉမိူင်း မႃးၺႃးၵၼ်ၼႆႉၼေႃႈ။ ႁဝ်းၵေႃႈ သင်ဝႃႈ လႆႈၵႃႈဝူဝ်းၵႃႈၵႂၢႆးၵေႃႈ မႃးႁွတ်ႈမႃးႁႅၼ်းၼႆႉ။ ဢေႃႈ ယိၼ်းလီယိၼ်းၸူမ်း တီႈပီႈၶဝ်မႃးႁွတ်ႈမႃးႁႅၼ်းႁဝ်းၶႃႈၼေႃႈ။ ၵေႃႈ ပႆႇယၢမ်ႈမီးၽႂ်မႃးၸွႆႈႁဝ်းဢိတ်းၵေႃႈၶႃႈ။ တေလႆႈဝႃႈ ပၢၼ်ၼွင်ႉၸုင်ၸူး ၵွင်းမူးၸုင်ႁႃ မႃးထူပ်းမႃးၺႃးၵၼ်ၼႃႇ။ ဢၼ်ၼွင်ႉမႃးလီၵၼ်ႁဝ်းၶႃႈ။ ၵေႃႈ တႃႇႁိူၼ်းႁဝ်းၼႆႉ ပဵၼ်ၵူၼ်းမီးၶႃႈ ပဵၼ်ႁိူၼ်းၵူၼ်းၽၢၼ်ဝႆႉ ၸႂ်ၽႂ်တဵမ်ဝႆႉၶႃႈ။ ဢေႃႈ ႁိူၼ်းႁဝ်း ႁိူၼ်းႁဝ်းၼႃႇ ၼႆႉတႄႉ ၽၢင်မီးၽႅၼ်ႇလဵဝ်လႄႈ ပေႃးၼွင်ႉႁဝ်းၸိူဝ်းၸႂ်ၼၼ်ႉယူႇလႄႈ။ ၸႂ်ၶႃႈ။ ၵွၼ်ႇတႄႉ တေလႆႈဝႃႈ ပဵၼ်ပၢၼ်ၼွင်ႉၸုင်ၸူး ၵွင်းမူးၸုင်ႁႃတဵင်ႈၼႃႇ။ ဢေႃႈ ၸႂ်ႈၶႃႈ။ ၸႂ်ႈပၢၼ်ၼွင်ႉၸုင်ၸူး ၵွင်းမူးၸုင်ႁႃတႄႉ ႁဝ်းၼႆႉ တေမႃးၺႃးၵၼ်ၼႃႇ မိူဝ်ႈၼၼ်ႉ ၵၼ်ၼၼ်ႉတႄႉ။ ဢေႃႈ ဢၼ်ႁဝ်းလီတႄႉ ႁဝ်းလီၵၼ်ၶႃႈပီႈ။ ၵေႃႉၼႆႉ လုၵ်ႈမိူဝ်ႈၼႆႉ ပဵၼ်ၼင်ႇတီႈၵိူဝ်း ၵွင်းမူးၶိုၼ်းၼႆႉ။ ဢေႃႈ ၵေႃႈၼင်ႇတီႈမိူဝ်ႈၵမ်းၼၼ်ႉၶႃႈ ပေႃးၽုၵ်ႈသွင်ၵႂႃႇၶိုၼ်းမႃးလီၶႃႈ။ ဢေႃႈ ၶႂ်ႈၼွၼ်းၶႃႈ ဢေႃႈ။ ၵူၼ်းၼုမ်ႇၶႂ်ႈလၢတ်ႈ ဝႃႈၼၼ်ၶႃႈ တီႈမၼ်းတႃႇၼႃႈမႃးႁိုဝ်ၼႃႇၶႃႈ ဢေႃႈ ၶႃႈၼႆႉ ၶႂ်ႈၼွၼ်းၶႃႈ။ ဢေႃႈ ၶႃႈ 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 ဢေႃႈ ၶႃႈ။